မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ။ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း တၢင်းယူႇထုပ်ႉသေဢမ်ႇဝႃႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းသေဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၵေႃႈဢမ်ႇလႆႈလူင်းၶလိပ်ႉဝီႇတီႇဢူဝ်ႇႁိုင်ယဝ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉထူပ်းၵၼ်ၶိုၼ်းၼႆႉၶႃႈၼေႃႈ။ မႃးႁူပ်ႉထူပ်းၵၼ်ၼႂ်းလၢႆးၵၢၼ်ႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ လိၵ်ႈထႆးႁဝ်းၶႃႈတေၵႂႃႇ ၼႂ်းမၢတ်ႉတရႃႇမႄႈၵူမ်းၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ ၼႂ်းၸုမ်းမႄႈၵူမ်းၼႆႉၶႃႈၼေႃႈ၊ သရႃႇဢိူဝ်ႇ လႄႈတင်း သရႃႇဢိုဝ်းၼႆႉၶႃႈၼေႃႈ။ ဝၼ်းၼႆႉတႄႉၵေႃႈ ႁဝ်းၶႃႈတေၵႂႃႇသွင်တွၼ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပေႃးၼမ်ၼႆႉၶႃႈၼေႃႈ၊ မၼ်းမီးဢိတ်းဢိတ်းၵူၺ်းလႄႈၼႆ ႁဝ်းၶႃႈတေၵႂႃႇသွင်တွၼ်ႈၼႆႉၶႃႈၼေႃႈ။ မၼ်းၵေႃႈဢမ်ႇပေႃးယၢဝ်းတႄႉတႄႉၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽိုၵ်းဢၢၼ်ႇၶမ်းၼႂ်းမၢတ်ႉတရႃႇမႄႈၵူမ်း သရႃႇဢိူဝ်ႇ လႄႈ သရႃႇဢိုဝ်းၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ မီးၵႃႈၼႆႉၵူၺ်းၼႆႉၶႃႈၼေႃႈ၊ မၼ်းဢမ်ႇပေႃးမီးၼမ်ၼႆႉၶႃႈၼေႃႈ။ လွၵ်းလၢႆးဢၢၼ်ႇ လွၵ်းလၢႆးဝႃႈၵေႃႈ ၶေႃ ဢိူဝ်ႇ မေႃ ၶိုမ် ၼႆႉၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ၊ ၶေႃ ဢိူဝ်ႇ မေႃ ၶိုမ် ၼႆႉၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ထေႃ ဢိူဝ်ႇ မေႃ ထိုမ် ၼႆႉၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၵေႃႈ ထ တိုတ်းတၢင်ႇ မ ၽႅတ်ႈ ၸမ်ႈၼႃႈ ထိုမ် ၼႆႉၶႃႈၼေႃႈ။ ထေႃ ထေႃၶႃႈၼေႃႈ ဢမ်ႇၸႂ်ႈထေႃၶႃႈၼေႃႈ။ ထေႃ ဢိူဝ်ႇ မေႃ ထိုမ် မႆႉဢဵၵ်ႇ ထိုမ်ႉ၊ ထေႃ ဢိူဝ်ႇ မေႃ ထိုမ် မႆႉထူဝ်း ၽိုဝ် ထိုမ် ၼႆႉၶႃႈၼေႃႈ။ ထိုမ် ထိုမ်ႉ ထိုမ် ၼႆႉၶႃႈ။ ဢၼ်ၼႆႉၵေႃႈ ပေႃ ဢိူဝ်ႇ မေႃ ပိုမ်၊ ပေႃ ဢိူဝ်ႇ မေႃ ပိုမ် မႆႉဢဵၵ်ႇ ပိုမ်ႇ၊ ပေႃ ဢိူဝ်ႇ မေႃ ပိုမ် မႆႉထူဝ်း ပိုမ်ႉ၊ ပိုမ် ပိုမ်ႇ ပိုမ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢေႃ ဢိူဝ်ႇ မေႃ ဢိုမ်၊ ဢေႃ ဢိူဝ်ႇ မေႃ ဢိုမ် မႆႉဢဵၵ်ႇ ဢိုမ်ႇ၊ ဢေႃ ဢိူဝ်ႇ မေႃ ဢိုမ် မႆႉထူဝ်း ဢိုမ်ႉ ၼႆႉၶႃႈၼေႃႈ။ ဢိုမ် ဢိုမ်ႇ ဢိုမ်ႉ ၼႆႉၶႃႈ။ ၵမ်းၼႆႉၵေႃႈ တေၵႂႃႇတွၼ်ႈၽိုၵ်းလူၼႆႉၶႃႈၼေႃႈ။ ဢမ်ႇပေႃးမီးၼမ်ၶႃႈၼေႃႈ၊ မီးဢိတ်းၼိုင်ႈၵူၺ်းၼႆႉၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၽိုမ်းၽမ်း ၼႆႉၶႃႈၼေႃႈ။ ၽေႃ ဢိူဝ် မေႃ ၽိုမ်း၊ ဢိုမ် ၸႂ်ႈၶႃႈ သရႃႇဢိူဝ်ၶႃႈၼေႃႈ။ ၽေႃ ဢိူဝ် မေႃ ၽိုမ်း၊ ၽေႃ ဢမ် ၽမ် ၽိုမ်းၽမ်း ၼႆႉၶႃႈ။ ၽိုမ်းၽမ်း လႄႈတင်း ငိုမ်းငမ်း ၼႆႉ သိုပ်ႇတီႈပွင်ႇမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ငေႃ ဢိူဝ် မေႃ ငိုမ်း၊ ငေႃ ဢမ် ငမ် ငိုမ်းငမ်း ၼႆႉၶႃႈၼေႃႈ။ ၽိုမ်းၽမ်း ငိုမ်းငမ်း ၼႆႉၶႃႈ။ တီႈပွင်ႇၵေႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းလၢတ်ႈလွႆးလွႆးၼႆႉၶႃႈၼေႃႈ၊ ပွင်ႇဢုမ်ႇဢုမ်ႇဢုမ်ႇ ၼႆႉၶႃႈၼေႃႈ။ ပိူၼ်ႈၵႂႃႇထွမ်ႇတူၺ်း ပိူၼ်ႈၵေႃႈဢမ်ႇငိၼ်းသဵင်ၶႃႈၼႃႇ။ မၼ်းပွင်ႇၵူၺ်းမၼ်း မိူၼ်ၸိူင်ႉဝႃႈ မၼ်းၸႂ်လမ်ၶႃႈၼေႃႈ။ ၸႂ်လမ်ၵေႃႉၵေႃႉ ယဝ်ႉၵေႃႈ မၼ်းပွင်ႇႁင်းၵူၺ်းမၼ်း ၸႂ်လမ်ၼႃႇၶႃႈ။ ဢီႈၼၼ်ႉ ဢၼ်ၼၼ်ႉ ၼႆႉ ၵေႃႈၸႂ်လမ် ၸႂ်လမ် ႁဵတ်းၼႆၼႃႇၼေႃႈ။ မၼ်းလၢတ်ႈဢၼ်ၼႆႉ သူမ်ႈႁႂ်ႈၶႃႈၼႃႇ။ ပိူၼ်ႈငိၼ်းသဵင်ၶႃႈ။ ဢၼ်ၼႆႉပွင်ႇဝႃႈ ၽိုမ်းၽမ်းငိုမ်းငမ်းၼႆႉ ပွင်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ထၢင်ႇသိုမ်းၼႆႉၶႃႈၼေႃႈ။ ထေႃ ဢႃႇ ငေႃ ထၢင်ႇ သေႃး ဢိူဝ် မေႃ သိုမ်း၊ သေႃး ဢိူဝ် မေႃ သိုမ်း၊ ထၢင်ႇသိုမ်းၼႆႉၶႃႈ။ ထၢင်ႇသိုမ်းၵေႃႈ ပဵၼ်တီႈၵဵပ်းၶွင်ဢမ်ႇလီၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၵဵပ်းၶႆမၼ်းၸိူဝ်းၼၼ်ႉၶႃႈၼေႃႈ။ ပေႃးပဵၼ်မိူင်းႁဝ်းတႄႉ ဢမ်ႇပေႃးၵႆႉႁၼ်ၶႃႈၼေႃႈ။ ပေႃးပဵၼ်တၢင်းမိူင်းထႆးၼႆႉ ပိူၼ်ႈတေမီးၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပဵၼ်လၢၼ်ႉၶၢႆသႅင် ၶၢႆတၢင်းၶၢႆၼႆႉ တေမီး ပေႃးဝႃႈၶႃႈလၢင်ႉမေႃႈလၢင်ႉဝၢၼ်ႇ ၼမ်ႉလႆလူင်းၵႂႃႇၵေႃႈ မၼ်းတေမီးတီႈၵဵပ်းၼႆႉၶႃႈၼေႃႈ။ ၼမ်ႉမၼ်းတီႈဢမ်ႇလီၼၼ်ႉၼေႃႈ။ မိူင်းႁဝ်းတႄႉ မၼ်းမီးတီႈၵဵပ်းၶႃႈၼေႃႈ။ ပေႃးပဵၼ်မိူင်းထႆးတႄႉ ဢမ်ႇလႆႈၶႃႈၼေႃႈ။ ပိူၼ်ႈတေၵဵပ်းဝႆႉၼႆႉၶႃႈၼေႃႈ။ ပိူၼ်ႈပၼ်လၢင်ႉၵႃႈဝႃႈၵႃႈပဵၼ်ၼၼ်ႉၶႃႈၼေႃႈ။ ပွင်ႇဝႃႈ ထၢင်ႇသိုမ်း ပွင်ႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ဢိုမ်းၶိုမ်းၼႆႉၶႃႈၼေႃႈ။ ဢေႃ ဢိူဝ် မေႃ ဢိုမ်း၊ ၶေႃ ဢိူဝ် မေႃ ၶိုမ်း၊ ဢိုမ်းၶိုမ်းၼႆႉၶႃႈၼေႃႈ။ ဢေႃ ဢိူဝ် မေႃ ဢိုမ်း၊ ၶေႃ ဢိူဝ် မေႃ ၶိုမ်း၊ ဢိုမ်းၶိုမ်းၼႆႉၶႃႈ။ ဢိုမ်းၶိုမ်းၵေႃႈ ပွင်ႇဝႃႈ ဢမ်ႇပွင်ႇၸႂ်ၼၼ်ႉၶႃႈၼေႃႈ။ ဢမ်ႇပေႃးပွင်ႇၸႂ်လီ ဢမ်ႇၶဝ်ႈၸႂ်လီၼၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ไม่เข้าใจ ၼႆၵေႃႈၸႂ်ႈၶႃႈၼႃႇ။ ไม่เข้าใจ ၼႆၵေႃႈ ဝႃႈၸိူင်ႉၼၼ်ၵေႃႈဝႃႈၶႃႈၼေႃႈ။ ไม่เข้าใจ ၼႆၵေႃႈဝႃႈၶႃႈၼေႃႈ။ ဢိုမ်းၶိုမ်း ၼႆၵေႃႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ်ထိုမ်ႉ ၼႆၶႃႈၼေႃႈ။ ႁေႃ ဢူဝ် ႁူဝ်၊ ထေႃ ဢိူဝ် မေႃ ထိုမ်ႈ မႆႉဢဵၵ်ႇ ထိုမ်ႉ၊ ႁူဝ်ထိုမ်ႉ ၼႆၶႃႈၼေႃႈ။ ႁူဝ်ထိုမ်ႉၵေႃႈ ပဵၼ်ၵူၼ်းငိူဝ်ႈ ၼႆၶႃႈၼေႃႈ။ ၵူၼ်းတီႈဢမ်ႇပေႃးလႅတ်း ၼႆၶႃႈၼေႃႈ။ ၵူၼ်းငိူဝ်ႈ ၵူၼ်းငႃႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ โง่ ၼႆၵေႃႈဝႃႈၶႃႈၼေႃႈ။ ပေႃးပဵၼ်ထႆးၶႃႈၼေႃႈ ၵမ်ႈၼမ်ၶဝ်တေႁွင်ႉဝႃႈ โง่ ၼႆၶႃႈၼေႃႈ။ ႁူဝ်ထိုမ်ႉၼႆႉတႄႉ ၶဝ်တေဢမ်ႇပေႃးၸႂ်ႉၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ သလိုမ်းသလိုဝ်း ၼႆၶႃႈၼေႃႈ။ သေႃ ဢႃ သႃႇ၊ လေႃ ဢိူဝ် မေႃ လိုမ်း၊ သေႃ ဢႃ သႃႇ၊ လေႃ ဢိူဝ် လိုဝ်း၊ သလိုမ်းသလိုဝ်း ၼႆၶႃႈၼေႃႈ။ သလိုမ်းသလိုဝ်းၵေႃႈ ႁူႉတူဝ်ၽွင်ႈ ႁူႉတူဝ်ၽွင်ႈ ၼၼ်ႉၶႃႈၼေႃႈ။ မိူၼ်ၸိူင်ႉၵူၼ်းမဝ်းလဝ်ႈ ၼၼ်ႉၶႃႈၼေႃႈ။ ပိူၼ်ႈၵႂႃႇလၢတ်ႈတေႃႇၶဝ် ႁူႉတူဝ်ၵူၺ်းၶႃႈဝႃႈ ႁူႉတူဝ်တႄႉတႄႉၵေႃႈ ဢမ်ႇၸႂ်ႈၶႃႈၼႃႇ။ မၼ်းဝူၼ်ႉတၼ်း ဝူၼ်ႉတၼ်းၼႆၶႃႈၼေႃႈ။ မဝ်းသိင်ႇမဝ်းသၢင်ႇၼႆၵေႃႈ ပေႃးႁူႉတဵမ်တီႈၼႆၶႃႈၼေႃႈ။ မၼ်းမိူၼ်ၸိူင်ႉၵူၼ်းမဝ်းၶႃႈၼေႃႈ။ ပေႃးၵူၼ်းမဝ်းတႄႉ ပိူၼ်ႈလၢတ်ႈသင်ၵေႃႈႁူႉၼႆၶႃႈၼေႃႈ။ ၵူၼ်းမဝ်းတႄႉ ပိူၼ်ႈလၢတ်ႈသင်ၵေႃႈ ဢိူဝ်ႈၵေႃႈဢိူဝ်ႈ ဢႃႈဢိူဝ်ႈဢီႈၶႃႈၼႆၶႃႈၼေႃႈ။ ၶဝ်ႁွင်ႉဝႃႈ သလိုမ်းသလိုဝ်းၼႆၶႃႈၼေႃႈ။ ၽိုမ်းၽမ်း ငိုမ်းငမ်း ထၢင်ႇသိုမ်း ဢိုမ်းၶိုမ်း ႁူဝ်ထိုမ်ႉ သလိုမ်းသလိုဝ်းၼႆၶႃႈ။ ဢၼ်ၼႆႉၵေႃႈပဵၼ် သရႃႇဢိုဝ်ႇၼႆၶႃႈၼေႃႈ။ ၼႂ်းမၢတ်ႈတြႃႇမႄႈၵူမ်းၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေၵေႃႈ သရႃႇဢိုဝ်ႇၼႆၶႃႈၼေႃႈ။ သရႃႇဢိုဝ်ႇၼႆႉၵေႃႈ ဢမ်ႇပေႃးမီးၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ယေႃး ဢိုဝ်း မေႃး ယိုမ်းၼႆၶႃႈၼေႃႈ။ ယေႃး ဢိုဝ်း မေႃး ယိုမ်းၼႆၶႃႈ။ တေႃး ဢိုဝ်း မေႃး တိုမ်း၊ တေႃး ဢိုဝ်း မေႃး တိုမ်း မႆႉဢဵၵ်ႇ တိုမ်ႇ၊ တေႃး ဢိုဝ်း မေႃး တိုမ်း မႆႉထူဝ်း တိုမ်ႉ၊ တိုမ်း တိုမ်ႇ တိုမ်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉ တေႃး ဢိုဝ်း မေႃး တိုမ်း၊ တေႃး ဢိုဝ်း မေႃး တိုမ်း မႆႉဢဵၵ်ႇ တိုမ်ႇ၊ တေႃး ဢိုဝ်း မေႃး တိုမ်း မႆႉထူဝ်း တိုမ်ႉ၊ တိုမ်း တိုမ်ႇ တိုမ်ႉၼႆၶႃႈၼေႃႈ။ သဵင်ၶႃႈ မိူၼ်ၵၼ်ၶႃႈၼႃႇ။ သဵင်ၼၼ်ႉ သဵင်ၼႆႉ တင်းသဵင်ၼႆႉ မိူၼ်ၵၼ်ၶႃႈၼေႃႈ။ ဢၼ်ၼႆႉ တေႃး ဢိုဝ်း မေႃး တိုမ်း၊ ဢၼ်ၼႆႉသမ်ႉ တေႃး ဢိုဝ်း မေႃး တိုမ်းၼႆၶႃႈၼေႃႈ။ မီးသဵင်တႃႉတင်းလႃႉ ယူႇဝႆႉၸွမ်းၵၼ်ၼႆၶႃႈ။ ႁဝ်းၶႃႈတေလႆႈၽိုၵ်းၶႃႈၼေႃႈ။ ပေႃးဝႃႈၶႃႈဢမ်ႇၽိုၵ်းၼႆ မၼ်းတေၵႂႃႇဢွၵ်ႇသဵင်ၼႆႉတိၵ်းတိၵ်းၼႆၶႃႈၼေႃႈ။ တေၵႂႃႇဢွၵ်ႇသဵင်ၼႆႉတိၵ်းၶႃႈၼေႃႈ။ ႁဝ်းၶႃႈတေလႆႈၽိုၵ်းၼႆၶႃႈ။ တေႃး ဢိုဝ်း မေႃး တိုမ်း၊ ဢၼ်ၼႆႉသမ်ႉ တေႃး ဢိုဝ်း မေႃး တိုမ်းၼႆၶႃႈၼေႃႈ။ လႃႉတႄႉတႄႉၵေႃႈဢမ်ႇၸႂ်ႈ တႃႉတႄႉတႄႉၵေႃႈဢမ်ႇၸႂ်ႈၼႆၶႃႈၼႃႇ။ ဢၼ်ၼႆႉၸင်ႇဝႃႈ ႁဵၼ်းၵႂႃႇမိူဝ်ႈၵႆႈၶႃႈၼေႃႈ။ ယိုမ်း ယိုမ်း ယိုမ်းၼႆၶႃႈၼေႃႈ။ ယိုမ်း ယိုမ်း ယိုမ်းၼႆၶႃႈ။ လေႃး ဢိုဝ်း မေႃး လိုမ်း၊ လေႃး ဢိုဝ်း မေႃး လိုမ်း မႆႉဢဵၵ်ႇ လိုမ်ႉ၊ လေႃး ဢိုဝ်း မေႃး လိုမ်း မႆႉထူဝ်း လိုမ်း၊ လိုမ်း လိုမ်း လိုမ်းၼႆၶႃႈၼေႃႈ။ ၵေႃႈဢၢၼ်ႇၸိူင်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ တေၵႂႃႇ တွၼ်ႈၽိုၵ်းလူၼႆၶႃႈ။ တွၼ်ႈၽိုၵ်းလူၵေႃႈ မီးၼႆၶႃႈၼေႃႈ။ ၽိုၵ်းဢၢၼ်ႇၶမ်းၼႆၶႃႈ။ ယေႃး ဢိုဝ်း မေႃး ယိုမ်းၼႆႉ၊ ငေႃး ဢိူဝ်း ၼေႃး ငိုၼ်းၼႆၶႃႈၼေႃႈ။ ယိုမ်းငိုၼ်းၼႆၶႃႈ။ ယိုမ်းငိုၼ်းၵေႃႈ ယွၼ်းယိုမ်းငိုၼ်းၼၼ်ႉၶႃႈၼေႃႈ။ ၽႂ်သေဢမ်ႇဝႃႈၶႃႈၼေႃႈ၊ ပေႃးဝႃႈ ယိၼ်းဝႃႈ ၵဝ်ယွၼ်းယိုမ်းငိုၼ်းဝႆႉလူး ပေႃးဝႃႈၼၼ်တႄႉ ၸႂ်တႄႉ ဢမ်ႇၶႂ်ႈလီၶႃႈၼေႃႈ။ ပၼ်ၵႆႉပၼ်ၶိုၼ်းၼၼ်ႉၶႃႈၼေႃႈ။ ၵူၼ်းယိုမ်းငိုၼ်းပိူၼ်ႈၼႆႉဝႃႈ ၵဝ်ယွၼ်းယိုမ်းငိုၼ်းဝႆႉ ပေႃးတၢင်းမိူင်းထႆးၼႆႉ ပေႃးၸွႆႈၼႆ ၶဝ်ဝႃႈ 100 ၼႆၶႃႈၼေႃႈ။ ၵဝ်ယွၼ်းယိုမ်းငိုၼ်းဝႆႉ 100 လူးၼႆ မိူဝ်ႈၽုၵ်ႈၵေႃႈ ဢမ်ႇၵႆႉပၼ်ၶိုၼ်းၼႆ ပေႃးထိုင်ဝႃႈ မိူဝ်ႈၽုၵ်ႈႁၢႆသႅပ်ႇၼေႃႈ။ ၵမ်ႈၽွင်ႈၼႆႉ ပဵၼ်လိူၼ် ပဵၼ်ပီၵေႃႈ ပႆႇတႅၼ်းမၼ်းၵေႃႈမီးၶႃႈၼႃႇ။ ပဵၼ်ၸိူင်ႉၼႆၶႃႈၼႃႇ။ ဢၼ်ပဵၼ်ၵူၼ်းယွၼ်းၵူႈၼႆႉ လိုမ်းႁႃႉ ဢမ်ႇလိုမ်းႁႃႉ တႄႉဢမ်ႇႁူႉၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းလူဝ်ႇလႆႈတႄႉ ဢမ်ႇလိုမ်းႁႂ်ႈပွၵ်ႈၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵၢၼ်တီႈယိုမ်းငိုၼ်းၵၼ်ဝႃႈၼႆၶႃႈၼႃႇ ပေႃးဢမ်ႇလမ်ႇလွင်ႈတႄႉတႄႉ ပေႃးဢမ်ႇၸမ်ပဵၼ် လမ်ႇလွင်ႈတႄႉတႄႉ ယႃႇပေယိုမ်းငိုၼ်းၵၼ်ၶႃႈၼေႃႈ။ ဢၼ်ၼႆႉ ပေႃးဝႃႈ လူဝ်ႇတႄႉတႄႉ ဢမ်ႇၸႂ်ႈႁိုဝ် ဢၼ်ၼႆႉတႄႉၵေႃႈ ဢၼ်ၼၼ်ႉတႄႉၵေႃႈ ပဵၼ်မဵဝ်းၶႃႈၼေႃႈ၊ ၵေႃႈယိုမ်းလႆႈယူႇၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းဢမ်ႇလူဝ်ႇတႄႉတႄႉဝႃႈ ဢမ်ႇလမ်ႇလွင်ႈယဝ်ႉ ႁဝ်းၵေႃႈႁႃယိုမ်းပိူၼ်ႈၼႆ ယႃႇပေႁဵတ်းၶႃႈၼေႃႈ။ မၼ်းတေပဵၼ်တၢင်းယၢမ်ႈၶွင်ႁဝ်းၼၼ်ႉၶႃႈၼေႃႈ၊ ဢၵျၢင်ႉႁဝ်းၼၼ်ႉၶႃႈၼေႃႈ။ ၵမ်းပေႃးဝႃႈၶႃႈ ၵေႃႈယႃႇယိုမ်းပိူၼ်ႈၼႃႇၵေႃႈ ၸႂ်ယၢင်ႇၸႂ်ယၢင်ႇ ၵေႃႈယွၼ်းယိုမ်းငိုၼ်းပိူၼ်ႈတႄႉတႄႉၼၼ်ႉၶႃႈၼေႃႈ။ ပေႃးယိုမ်းယဝ်ႉ ပေႃးတႅၼ်းၼႆ ၼင်ႇၶႅၼ်းၶႃႈ၊ ပေႃးယိုမ်းယဝ်ႉ ဢမ်ႇတႅၼ်းတႄႉ မၼ်းၸႂ်ႈမဵဝ်းၶႃႈၼႃႇ။ ဢၼ်ၼႆႉၵေႃႈ ယိုမ်းငိုၼ်းၼႆၶႃႈၼေႃႈ၊ ၶဝ်ၵေႃႈ ပီႈၼွင်ႉထႆးၶဝ် ယိုမ်းငိုၼ်းမိူၼ်ၵၼ်ၶႃႈၼေႃႈ။ လိုမ်းပၢႆးၼႆၶႃႈ၊ ပေႃးယိုမ်းငိုၼ်းၼေႃႈၵေႃႈ လိုမ်းပၢႆးၼႆၶႃႈၼေႃႈ။ လေႃး ဢိုဝ်း မေႃး လိုမ်း ပွႆး ပၢႆး လိုမ်းပၢႆးၼႆၶႃႈၼေႃႈ။ လိုမ်းပၢႆးၵေႃႈ လိုမ်းၵႂႃႇၼႆၶႃႈၼေႃႈ။ ယိုမ်းငိုၼ်းၼေႃႈၵေႃႈ လိုမ်းၵႂႃႇ ႁဵတ်းၼႆၶႃႈၼေႃႈ။ လိုမ်းပၢႆးၵေႃႈ ပွင်ႇၸိူင်ႉၼႆၶႃႈ၊ လိုမ်းပၢႆးၵေႃႈ လိုမ်းၵႂႃႇၼႆၶႃႈၼေႃႈ။ ဢၼ်ၼႆႉသမ်ႉ ၼၢမ်းလိုမ်းၼႆၶႃႈ။ ၼေႃႇ ဢမ်ႇ ၼၢမ် မႆႉထူဝ်း ၼၢမ်း၊ တေႃး ဢိုဝ်း မေႃး လိုမ်း မႆႉဢဵၵ်ႇ လိုမ်း၊ ၼၢမ်းလိုမ်းၼႆၶႃႈၼေႃႈ။ ၼၢမ်းလိုမ်းၵေႃႈ ပဵၼ်ၼမ်ႉၵိၼ်ၼၼ်ႉၶႃႈၼေႃႈ။ ပီႈၼွင်ႉထႆးၶဝ်ၼႆႉ ပေႃးဝႃႈၵိၼ်ၶဝ်ႈၼႆ ၶဝ်တေဝႃႈ ၵိၼ်ၶၢဝ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ รับประทานอาหาร ၼႆၼေႃႈ။ ပေႃးဝႃႈၵိၼ်ၼမ်ႉၼႆ ၶဝ်ဝႃႈ ၶဝ်ဝႃႈၶႃႈ ၵိၼ်ၼမ်ႉဝႃႈ ၶဝ်ဝႃႈ ၵူၺ်းၵႃႈဝႃႈ ၶဝ်တေၸႂ်ႉဝႃႈ ดื่มน้ำ ၼႆၶႃႈၼေႃႈ။ တေၸႂ်ႉၼႆၶႃႈ ดื่มน้ำ ၼႆၶႃႈ။ ပေႃးၼမ်ႉလိုမ်းၼႆ ပဵၼ်ၼမ်ႉၵိၼ်၊ ပေႃးดื่มน้ำ ၼႆ သမ်ႉၵိၼ်ၼမ်ႉၶႃႈ။ ดื่ม ၼႆၶႃႈၼေႃႈ၊ ၶဝ်ဝႃႈၸိူင်ႉၼႆၶႃႈၼေႃႈ။ น้ำดื่ม ၼႆၵေႃႈ ပဵၼ်ၼမ်ႉၵိၼ်၊ ดื่มน้ำ ပေႃးดื่มน้ำ ၼႆ ပေႃးမႃးတၢင်းၼႆႉၶႃႈၼေႃႈ၊ ดื่มน้ำ ၼႆၵေႃႈ ပဵၼ်ၵိၼ်ၼမ်ႉၼၼ်ႉၶႃႈၼေႃႈ။ ဢၼ်ၼႆႉသမ်ႉ ဢၢၼ်ႇဝႃႈ လူင်လိုမ်း ၼႆၶႃႈၼေႃႈ။ ႁေႃ လေႃး ဢူဝ် ငေႃး လူင်၊ လေႃး ဢိုဝ်း မေႃး လိုမ်း၊ လူင်လိုမ်း ၼႆၶႃႈၼေႃႈ။ လူင်လိုမ်းၵေႃႈ လိုမ်းၵႂႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ သရႃႇဢူဝ် ယူႇဝႆႉၼႂ်းတူဝ်မၼ်းၼႆၶႃႈၼေႃႈ။ ႁဝ်းၶႃႈႁဵၼ်းပူၼ်ႉမႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ မႃးတူၺ်းတႃႇသေႇတႄႉၵေႃႈ တေတွင်းယူႇၼႆၶႃႈၼေႃႈ။ ပေႃးဝႃႈ သရႃႇဢူဝ်ၼႆႉ ပေႃးဝႃႈယူႇ ပေႃးဝႃႈမီးတူဝ်သၵူတ်ႇမႃးယူႇၸွမ်းၼႆ မၼ်းတေႁၢႆလၢႆပႅတ်ႈၼၼ်ႉၶႃႈၼေႃႈ။ ၶဝ်ႁွင်ႉဝႃႈ သရႃႇလူတ်းရုပ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇမီးႁေႃႁိပ်ႇတႄႉ ပဵၼ်လူင်းၼႆၶႃႈ။ ၵူၺ်းၵႃႈဝႃႈ ႁေႃႁိပ်ႇသမ်ႉမႃးၸွမ်းၼႆၵေႃႈ ႁေႃႁိပ်ႇၼၼ်ႉသမ်ႉပဵၼ်သဵင်သုင် ၵွပ်ႈပိူဝ်ႈၸိူင်ႉၼၼ်လႄႈ လေႃးလိင်းပဵၼ်သဵင်တႅမ်ႇသေတႃႉၵေႃႈ တေလႆႈဢွၵ်ႇၸွမ်းသဵင်တၢင်းၼႃႈၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈလူင်ၼႆၶႃႈၼေႃႈ၊ ဢမ်ႇၸႂ်ႈဝႃႈလူင်းၼႆၶႃႈၼႃႈ။ ဢၢၼ်ႇဝႃႈ ႁေႃလေႃးဢူဝ်ႇငေႃးလူင်၊ ႁေႃလေႃးဢူဝ်ႇငေႃးလူင်ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁေႃႁိပ်ႇလႄႈၵေႃႈလူင်း ႁေႃလူင်းၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႈ။ ဢၢၼ်ႇဝႃႈ လူင်လိုမ်းၼႆၶႃႈ။ ယိုမ်ငိုၼ်း တိုမ်းပၢႆး ၼမ်ႉလိူမ်ႇ လူင်လိုမ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈမီးၵႃႈၼႆႉၼႆၶႃႈၼေႃႈ၊ သရႃႇဢို တင်းသရႃႇဢိုၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈလႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၸႂ်ယၢဝ်းဢိတ်းၼိုင်ႈၼႆၶႃႈၼေႃႈ၊ ပေႃးဝႃႈၶႃႈတေယၢဝ်းၶႃႈၼေႃႈ တေႃႈလဵဝ်ၵေႃႈထိုင်မႃးၼႂ်းမၢတ်ႈတရႃႇမႄႈၵူမ်းယဝ်ႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈမႃးတူၺ်းၵူႈပၢတ်ႈ ၵူႈပၢတ်ႈ ပေႃးဝႃႈၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်း ပီႈၼွင်ႉၶႃႈၵေႃႈမႃးတူၺ်း ယဝ်ႉၵေႃႈၽိုၵ်းဝႃႈ ၽိုၵ်းတႅမ်ႈ ၽိုၵ်းဝႃႈ ၽိုၵ်းတႅမ်ႈတိၵ်းတိၵ်း တူၺ်းၵႂႃႇၸွမ်း တီႈလႂ်ဢမ်ႇပွင်ႇၸႂ်ၼႆၵေႃႈ ၶိုၼ်းတူၺ်းၶိုၼ်းၼႆ။ ဢမ်ႇၼၼ်ၵေႃႈ ထၢမ်မႃးၵေႃႈလႆႈယူႇၶႃႈၼေႃႈ၊ ထၢမ်မႃးတၢင်းယူႇထုပ်ႉၶႃႈသေဢမ်ႇဝႃႈ တၢင်းၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ၊ ထၢမ်မႃးလႆႈယူႇၼႆၶႃႈ။ ပေႃးပီႈၼွင်ႉၶႃႈ ႁဵၼ်းၵႂႃႇယဝ်ႉလႄႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ တီႈၶႂ်ႈၽၢၵ်ႇထိုင်တႄႉၵေႃႈ ယႃႇပေလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶျွင်ႈၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈတိတ်းတၢမ်းယဝ်ႉၼႆၵေႃႈ မႃးၵႆႉၵႆႉမႃးတူၺ်းပၼ်ႁႅင်းၽွင်ႈၼႆၶႃႈၼေႃႈ။ မႃးတူၺ်းပၼ်ႁႅင်းၶျွင်ႈၶႃႈႁဝ်းၽွင်ႈၼႆၶႃႈၼေႃႈ။ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းသေဢမ်ႇဝႃႈ တၢင်းၶျွင်ႈယူႇထုပ်ႉၶႃႈႁဝ်းသေဢမ်ႇဝႃႈၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ဢၼ်တီႈပီႈၼွင်ႉၶႃႈႁၼ်ယူႇၼႆႉၵေႃႈ တေပဵၼ် QR ၶူတ်ႉပၢၼ်ႇၶႃႈႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ၶႂ်ႈပၼ်ဢဵၼ်ပၼ်ႁႅင်း ၶျွင်ႈၶႃႈႁဝ်း ၶႂ်ႈၸွႆႈထႅမ်ငိုၼ်းတွင်းၼႆၵေႃႈ ၸွႆႈထႅမ်မႃးလႆႈယူႇၼႆၶႃႈၼေႃႈ၊ ဢိတ်းဢွတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေၵိုတ်းလိုဝ်ႈလၢႆးၵၢၼ်ႁဵၼ်းလိၵ်ႈထႆးႁဝ်းၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပၢတ်ႈၼႃႈမႃးၶႃႈ ၸင်ႇၵႂႃႇထႅင်ႈဢၼ်မႂ်ႇၼႆၶႃႈ။ မႂ်ႇသုင်ၶႃႈ။